မႂ်ႇသုင် သြႃႇၸဝ်ႈၶဝ် ၸဝ်ႈသၢင်ႇၶဝ် ၵူႈၸဝ်ႈၵူႈပႃး။ မိူဝ်ႈၼႆႉ ပီၶရိတ်ႉ 2025 လိူၼ်မၢတ်ႉၶျ်ၼႆႉၵေႃႈ လႆႈမႃး 23 ဝၼ်း။ ႁဝ်းၸဝ်ႈသြႃႇသုၶမ်း ၵေႃႈလႆႈလုၵ်ႉတၢင်းတွင်ႇၵျီးလႄႈ တေမႃးမိူဝ်းတၢင်းယၢၼ်းၼႆႉ သမ်ႉလႆႈလတ်းမႃးၽၢႆႇၼႆႉ ၵေႃႈမႃးပေႉတူၺ်း ပၢင်ၽိုၵ်းၽွၼ်ႉၶၢဝ်းမႆႈ ဢၼ်ပိုတ်ႇၽုၺ်ႇတီႈ ၵျွင်းတိုၼ်းထမ်းမိူင်းၵၢဝ်လူင်ၼႆႉ လႆႈမႃးႁၼ် ၸဝ်ႈၶဝ် ၵူႈၸဝ်ႈၵူႈပႃး ပႃးၸဵမ်ၸဝ်ႈ ဢၼ်မီးတီႈၵျွင်းၼႂ်း ထုင်ႉမိူင်းၵၢဝ် ဢွၼ်ၵၼ်မႃးၶိုၼ်ႈ ပၢင်ၽိုၵ်းၽွၼ်ႉၼႆႉ ႁဝ်းၸဝ်ႈသြႃႇသုၶမ်း ၸူမ်းသိူဝ်း တႄႉတႄႉဝႃႈဝႃႈ။ ၵမ်းၼၼ်ႉ ၸိူဝ်းၸဝ်ႈၶဝ် လုၵ်ႉတၢင်ႇတီႈတၢင်ႇတၢင်း ၽႅဝ်မႃးတီႈမိူင်းၵၢဝ် တၢင်းယၢၼ်းၼႆႉ ၼႆႉၸဝ်ႈၶဝ် မၢင်ၸိူဝ်းၵေႃႈ တေပႆႇယၢမ်ႈၽႅဝ် တၢင်းမိူင်းၵၢဝ် တၢင်းယၢၼ်း ၵမ်ႈၼမ်ၼႆႉ တေပႆႇယၢမ်ႈၽႅဝ် ပွၵ်ႈၼႆႉတႄႉ လႆႈၽႅဝ်မႃးယဝ်ႉ။ ၸွင်ႇၽႅဝ်မႃးႁိုဝ်။ ၸဝ်ႈၶဝ်ၽႅဝ်မႃးႁေ လႆႈမႃးယူႇသဝ်း တႂ်ႈႁူမ်ႈငဝ်း ၸဝ်ႈသြႃႇႁဝ်း ၵျွင်းတိုၼ်းထမ်းမိူင်းၵၢဝ်လူင် ၸဝ်ႈသြႃႇႁဝ်း ၵႃႇလိင်ႇတႃႉ ႁူမ်ႈၼႆႉ ၸဝ်ႈၶူးၼၼ်ႇတိသေၼႃႉၶဝ် ဢွၼ်ၼၼ်ႇတသႃႇမိႁဝ်းၶဝ် ဢွၼ်ႁူဝ်ၼမ်းၼႃႈသေလႄႈ တင်းၸဝ်ႈၶူးၶဝ် တင်းမေႃသွၼ်ၶဝ် ႁဵတ်းပဵၼ်ပၢင်ၽိုၵ်းၽွၼ်ႉၶၢဝ်းမႆႈၼႆႉ ဢၼ်ၼႆႉဢဝ်ၸွမ်း ၽႅၼ်ၵၢၼ်ၶွင်ငိုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပရိယတ်ႉတိသတ်ႉထမ်ႇမပႃႇရ ၵႅၼ်ႇၸဝ်ႈၸိုင်ႈတႆး ဝၢႆးသေတွပ်ႇလိၵ်ႈယဝ်ႉ ၶၢဝ်းမႆႈၼႆႉၵေႃႈ ၶႂ်ႈႁႂ်ႈၸဝ်ႈၶဝ် ၶိုၼ်းမီးပၢင်ၽိုၵ်းၽွၼ်ႉၼႆႉ ယင်းလႄႈ ၶၢဝ်းမႆႈ ၶၢဝ်းပိူၼ်ႈလိုဝ်ႈၼႆႉ သမ်ႉၶိုၼ်းၽိုၵ်းၽွၼ်ႉႁဵတ်းသင်လႃႇၼႆႉ ပေႃးဝႃႈႁဝ်းလႆႈလိုဝ်ႈႁိုင်ၵႂႃႇၼႆႉ ၵူၼ်းႁဝ်းမၼ်းၶႂ်ႈၸပ်းၶၢၼ်ႉၼႃႇ ၶႂ်ႈပဵၼ်သင်ၵေႃႈ ၶႂ်ႈၸပ်းၶၢၼ်ႉၼႃႇ ၸႂ်ပိဝ်ၼၼ်ႉၼႃႇ ပေႃးၶဝ်ႈလိူၼ် 4 လိူၼ် 5 ၼႆႉ ၸႂ်ၶႅၼ်းပိဝ်ဢႃႈ။ ၼႆႉ ၵွပ်ႈၼႆ ၸဝ်ႈၶူးလူင်ၵေႃႈဝႃႈ ၸဝ်ႈသြႃႇလူင်ထၢတ်ႈတေႃႇၶဝ်ၵေႃႈဝႃႈ ႁဵတ်းပၼ်ပၢင်ၽိုၵ်းၽွၼ်ႉ ၶၢဝ်းမႆႈလီၼႆႉ ဝႃႈ ႁႂ်ႈၸဝ်ႈၶဝ် ၵႂႃႇဢႅဝ်ႇ လၢႆဝၢၼ်ႈလၢႆမိူင်း တီႈဢမ်ႇယၢမ်ႈၽႅဝ်ၵေႃႈ ႁႂ်ႈလႆႈၽႅဝ် တီႈဢမ်ႇလႆႈယၢမ်ႈလႆႈၵႂႃႇႁဵၼ်းၵေႃႈ ႁႂ်ႈလႆႈၵႂႃႇႁဵၼ်း ႁႂ်ႈလႆႈႁူႉၸၵ်းမၵ်းၸိုဝ်ႈၵၼ်ၼႆႉ ယိူင်းဢၢၼ်းၸိူဝ်းၼၼ်ႉလႄႈ ၸင်ႇဝႃႈသူင်ႇမႃး လၢႆၸႄႈတွၼ်ႈ လၢႆၸႄႈဝဵင်း ၼမ်ပႃးၸဵမ်ၸဝ်ႈၶဝ် မူႇၸေႊ ၼမ်ႉမႃႉ တင်းလၢင်းၶိူဝ်း တီႈလၢႆးၶႃႈ ပၢင်လူင် ၸိူဝ်းၼႆႉ လၢႆတီႈလၢႆတၢင်း ဢွၼ်ၵၼ်ႁွတ်ႈမႃး ၶႃႈၶဝ်ၵေႃႈ ၸူမ်းသိူဝ်းႁပ်ႉတွၼ်ႈ ၸဝ်ႈၶဝ်ၵူႈၸဝ်ႈၵူႈပႃး ၵူၺ်းၵႃႈဝႃႈ ယူႇတီႈယူႇပိူၼ်ႈ ဢၼ်ဝႃႈၼၼ်ႉၼႆႉ မၼ်းမိူၼ်တီႈယူႇႁဝ်းဢႃႈ ၼေႃႈ။ ၵူၼ်းႁိူၼ်းၶဝ်ၵေႃႈ မိူၼ်ၼၼ်ၼေႃႈ၊ ၵႂႃႇၼွၼ်းႁိူၼ်းပိူၼ်ႈၼႆၵေႃႈ မၼ်းမိူၼ်ႁိူၼ်းၸဝ်ႈၵဝ်ႇ။ ဢၼ်ၼႆႉ ၸဝ်ႈၶဝ်မႃးယူႇတီႈၵျွင်းတိုၼ်းထမ်းမိူင်းၵၢဝ်ၼႆၵေႃႈ ႁႂ်ႈမိူၼ်တီႈၵျွင်း ဢၼ်ၸဝ်ႈၶဝ်ယူႇမႃးဝႆႉၼႆ မၼ်းမိူၼ်ၵႃႈ ၸွင်ႇမိူၼ်ၼႃႇ မိူၼ်တူၺ်းၸဝ်ႈသၢင်ႇၼႂ်းတူင်ႇမိူင်းၵၢဝ်ၼႆႉမႃး ၶဝ်ယူႇတီႈဝၢၼ်ႈၶဝ် ၶဝ်မႃးၵႃႈၼႆႉၼႆႉ တီႈယူႇဢမ်ႇမိူၼ်ၵၼ်။ ၵူၺ်းၵႃႈ တီႈယူႇဢမ်ႇမိူၼ်ၵၼ်ၵေႃႈ ဢမ်ႇပဵၼ်သင်၊ ႁဝ်းဝႃႈ ယိူင်းဢၢၼ်းႁဝ်းလူဝ်ႇမိူၼ်ၵၼ်ၵူၺ်း၊ ဢီႈသင်ႁဝ်းလူဝ်ႇမိူၼ်ၵၼ်ၶႃႈ၊ ယိူင်းဢၢၼ်းႁဝ်းလူဝ်ႇမိူၼ်ၵၼ်။ ႁဝ်းမႃးၶိုၼ်ႈပၢင်ၽိုၵ်းၽွၼ်ႉဢၼ်ဝႃႈၼၼ်ႉ မၼ်းၵေႃႈမီးၼမ်ႉတွၼ်းၽွၼ်းလီ၊ ပေႃးဝႃႈႁဝ်းဢမ်ႇလႆႈမႃးၶိုၼ်ႈ ပေႃးၼႆၵေႃႈ ႁဝ်းယူႇၵႂႃႇၸရိူဝ်ႈၸရႃႇၼႆၵေႃႈ မၼ်းၵေႃႈယဝ်ႉ ၵႂႃႇႁဵတ်းၼၼ် ၸရိူဝ်ႈၸရႃႇၵေႃႈ ၵႃႈၵွၼ်ႇတွၼ်းဢွၼ် ႁဝ်းဢမ်ႇမီးပၢင်ၽိုၵ်းၽွၼ်ႉ ႁဝ်းၵေႃႈယူႇၼႆၵေႃႈ ပူၼ်ႉၵႂႃႇ ဝၼ်းလႂ်ဝၼ်းၼၼ်ႉ သွၼ်းၼမ်ႉယဝ်ႉၵေႃႈ ႁဵတ်းၼၼ်ၼႆ ယဝ်ႉၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်း။ ဢၼ်ၼႆႉ ၸဝ်ႈၶဝ်လႆႈမႃးၶိုၼ်ႈ ပၢင်ၽိုၵ်းၽွၼ်ႉၵႃႈၼႆႉၼႆႉ လႆႈဝႃႈ ၸဝ်ႈၶဝ် မီးၼမ်ႉၵတ်ႉလႄႈ ၼေႃႈ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး လိူၵ်ႈဢဝ်မႃးၼႆႉ ပေႃးဢမ်ႇမီးၼမ်ႉၵတ်ႉၼႆ ဢမ်ႇလႆႈမႃးၶႃႈဢႃႈ။ ႁဵတ်းသင်လႄႈ ဝႃႈၸိူင်ႉၼၼ်ၼႆႉ ၸိူဝ်းဢၼ်တွပ်ႇႁေၼႆႉ တူၵ်းဝႆႉၼႆႉ ဢၼ်ၶိုၼ်းလႆႈတွပ်ႇသွမ်ႈၼၼ်ႉ ဢမ်ႇပႃးမႃးႁေ ၸဝ်ႈလူင်ၼႆႉ ၸွင်ႇပႃးမႃး။ ဢၼ်တွပ်ႇသွမ်ႈၼၼ်ႉ ပွင်ႇဝႃႈ ၶဝ်လုတ်ႈတိၼ်လုတ်ႈမိုဝ်းၵႂႃႇၼၼ်ႉ ဢၼ်တွပ်ႇသွမ်ႈၼႆႉ ၶဝ်ဢမ်ႇလႆႈပႃးမႃး။ တင်းမီးၵႃႈလႂ် ၸဝ်ႈသၢင်ႇပႃးၼၼ်ႉ ၶၢဝ်းယၢမ်းတွပ်ႇလူင်ၼႆႉၼႆႉ ၸဝ်ႈသၢင်ႇၶဝ်ၼၼ်ႉၵေႃႈ ပူၵ်းငူႈ ပိူၼ်ႈ ၵႂႃႇတွပ်ႇလိၵ်ႈၵေႃႈၸဝ်ႈၼႆ ၵႂႃႇပူပ်းမၼ်းဝႃႈ ၵေႃႈလုၵ်ႉႁေၵေႃႈ မၼ်းၸဝ်ႈႁမ်ႉ တေဝႃႈၸိူင်ႉႁိုဝ် တၢင်းၼႂ်းယွၼ်ႇၵၼ်ၼေႃႈ။ဢီႈသင်ယွၼ်ႇၵေႃႈ တၢင်းၼႂ်းယွၼ်ႇၼၼ်ႉ ပဵၼ်သင်ဢေႈ။ တၢင်းၼွၼ်းယႂ်ႇၵေႃႈ ၶိုၼ်းလပ်းၶိုၼ်းပႅတ်ႈဝႃႈၼႆ ၶိုၼ်းလပ်းပႅတ်ႈယဝ်ႉ။ ၽိူဝ်ႇပိူၼ်ႈပေႃးတွပ်ႇယဝ်ႉ မၼ်းၸင်ႇၵွႆႈတိုၼ်ႇမႃး မၼ်းလႆႈတွပ်ႇဝႃႈၼႆ လႆႈၶိုၼ်းတွပ်ႇသွမ်ႈထႅင်ႈၵမ်းဝႃႈၼႆ။ ဢၼ်ၼၼ်ႉ တွပ်ႇသွမ်ႈမၼ်းၵေႃႈ မၼ်းၵေႃႈမီးသုၼ်ႇလႆႈ။ ႁဝ်းဝႃႈ လုၵ်ႈႁဵၼ်းႁဝ်း လုတိၼ်ဝႃးမိုဝ်းၵႂႃႇၸိူင်ႉၼႆၵေႃႈ ႁႂ်ႈၶိုၼ်းလႆႈၶိုၼ်းမႄးသုၼ်ႇ မီးသုၼ်ႇႁႂ်ႈၶိုၼ်းမႄးတွပ်ႇၼၼ်ႉၼႃႇ။ ဢၼ်ၼႆႉ ၸဝ်ႈၶဝ်ၼႆႉ ပဵၼ်ၸဝ်ႈဢၼ်ၵတ်ႉၶွင်ႇဢွင်ႇလီလႄႈ တၢင်တူဝ် ဢွင်ႈတီႈၽႂ်ဢွင်ႈတီႈမၼ်း တၢင်တူဝ်ၸႄႈဝဵင်းလႄႈ ၸဝ်ႈၶဝ်မႃးႁဵၼ်းသွၼ်ၵၼ်ၼႆ။ ပေႃးႁဝ်းမႃးၸိူင်ႉၼႆၼႆ မၢႆၼိုင်ႈၼႆ ၸဝ်ႈၶဝ်မီး လႆႈႁူႉလႆႈႁၼ် ၸွမ်းတႃႈၸွမ်းတၢင်းၼႃႇ။ ဢၼ်ႁဝ်းဢမ်ႇယၢမ်ႈႁၼ်ၵေႃႈ လႆႈႁၼ်မႃး ၸွင်ႇၸႂ်ႈ။ လတ်းလူင်းမႃး မၢင်တီႈၵေႃႈ လႆႈၵႂႃႇၸွမ်းတၢင်းလူင်၊ မၢင်တီႈၵေႃႈ လႆႈလတ်းၸွမ်းတၢင်းထိူၼ်ႇ ၸွင်ႇပဵၼ်ၼၼ်ၼႃႇ။ တီႈဢမ်ႇယၢမ်ႈႁၼ်ၼၼ်ႉ ႁဝ်းၵေႃႈတူၺ်း ပိူၼ်ႈတႃလိူမ်ႈ ပိူၼ်ႈၵေႃႈတူၺ်းႁဝ်းတႃလိူမ်ႈ တူၺ်းၵၼ် ၽႂ်ၵေႃႈဢမ်ႇႁူႉၸၵ်းၽႂ်။ ႁဵတ်းၼႆ သူင်ႇႁႂ်ႈၽႅဝ်မႃးၼႆႉ ဢၼ်ၼႆႉ ၸဝ်ႈႁဝ်းၶဝ် ဢွၵ်ႇၶၢဝ်းတၢင်းမႃးၼႆႉၼႆႉ လႆႈတၢင်းႁူႉ လႆႈတၢင်းႁူႉ ဢၼ်ဝႃႈ တေႇသၼ်ႇတရ ပုရုသုတၼႆႉ ၸဝ်ႈၶဝ်လႆႈဢဝ်ၵမ်းၼႆႉ ၸွင်ႇလႆႈဢမ်ႇလႆႈ။ ပိူၼ်ႈဝႃႈ တၢင်ႉယၢၼ်းပဵၼ်ႁိုဝ်ၼႆၵေႃႈ ႁူႉဝႃႈ မိူင်းၵၢဝ်ပဵၼ်ႁိုဝ် လႆႈႁူႉ ၵမ်းၼႆႉ တူဝ်ၸဝ်ႈၵဝ်ႇလႆႈမႃးၽႅဝ်ၼႃႇ မိူင်းၵၢဝ်ၼႆႉ ပဵၼ်ၼႆၼေႃႈ။ ၵမ်းၼႆႉ ပိူၼ်ႈတၵ်းလူဝ်ႇလၢတ်ႈၼႄႁဝ်းဢႃႈ ၼေႃႈ တူဝ်ၸဝ်ႈၵဝ်ႇလႆႈႁူႉလႆႈႁၼ်ဢဝ်ၼႃႇ။ ၼႆႉမၼ်းပဵၼ်သင်ၼႆ ဢၼ်ၼႆႉပွင်ႇဝႃႈ ဢဝ်တိၼ်ႁေ ပႆတၢင်းၼႆ ဢၼ်ၼႆႉ ၸဝ်ႈၶဝ်တွင်းဝႆႉ ဢဝ်သင်ပႆတၢင်း။ ဢဝ်တိၼ်ႁေ ပႆတၢင်းၼႆႉ ပွင်ႇဝႃႈ ႁဝ်းဢဝ်တိၼ်ႁေ တူၺ်းလိၵ်ႈ။ လွင်ႈတူၺ်းလိၵ်ႈၼႆႉ ပိူၼ်ႈမၵ်းမၼ်ႈဝႆႉ မီးသၢမ်မဵဝ်းၶႃႈ ၸဝ်ႈၶဝ်တွင်းဝႆႉ။ ၸဝ်ႈသၢင်ႇၵွၼ်ႇၶဝ်ၵေႃႈ တွင်းဝႆႉ ဢၼ်တူၺ်းလိၵ်ႈၼႆႉ မီးသၢမ်မဵဝ်းဢႃႈ။ မီးလၢႆမဵဝ်းၶႃႈၵေႃႈ သၢမ်မဵဝ်းၼႆႉ မၢႆၼိုင်ႈၼႆႉ ဢဝ်တႃတူၺ်းလိၵ်ႈဢေႃႈ။ ဢဝ်သင်တူၺ်းလိၵ်ႈ။ ဢဝ်တႃတူၺ်းလိၵ်ႈ ပိူၼ်ႈတႅမ်ႈမႃး တႃႇတေပဵၼ်ပပ်ႉၼိုင်ႈဢၼ်ၼၼ်ႉဝႃႈၼၼ်ႉ မၼ်းငၢႆႈငၢႆႈ။ ပိူၼ်ႈလႆႈၶၢမ်ႇပၼ်ၶၢဝ်းယၢမ်း ႁႂ်ႈတႄႉတႄႉဝႃႈဝႃႈ ၶၢမ်ႇ ႁိူဝ်ႉမွႆႈတႄႉတႄႉဝႃႈဝႃႈ ၵႂႃႇႁႃမႃး သွၵ်ႈသွၵ်ႈ ၶၵ်ႉၶွၵ်ႉႁႃႁႃ မေႃတူၺ်းမေႃလူ မေႃတႅမ်ႈမၢႆမႃး ႁဝ်းတူၺ်းဢၼ်ပိူၼ်ႈတႅမ်ႈမႃး ၸိူင်ႉၼၼ်ၼႆၵေႃႈ ႁဝ်းၵေႃႈဢဝ်တႃႁေတူၺ်းလိၵ်ႈၵေႃႈ ႁဝ်းၵေႃႈမီးတၢင်းႁူႉမႃးၼႆ ပွင်ႇဝႃႈ ဢဝ်မၢႆၼိုင်ႈၼႆႉ ဢဝ်တႃတူၺ်းလိၵ်ႈဝႃႈ ဢဝ်သင်တူၺ်းလိၵ်ႈၶႃႈ ဢဝ်တႃတူၺ်းလိၵ်ႈ။ မၢႆသွင်ၼႆႉ သမ်ႉဢဝ်ႁူတူၺ်းလိၵ်ႈၼႆဢေႃႈ။ မၢႆႁူၼႆႉဢေႃႈ မၢႆသွင်ၼႆႉ ဢဝ်ႁူတူၺ်းလိၵ်ႈ။ ဢဝ်ႁူတူၺ်းလိၵ်ႈၵၼ်ဝႃႈၼၼ်ႉ ပွင်ႇဝႃႈ ႁဝ်းဢဝ်ႁူႁေထွမ်ႇ ၸဝ်ႈၶူးၶဝ်မႃးသွၼ်ၼႄ သြႃႇၶဝ် သြႃႇမႃႉၶဝ်မႃးသွၼ်ၼႄ ဢၼ်ၼႆႉ ႁဝ်းထွမ်ႇတူၺ်းဢၼ်ၶဝ်လၢတ်ႈမႃးၼၼ်ႉၼႆႉ ႁဝ်းလႆႈတၢင်းႁူႉယွၼ်ႉပိူဝ်ႈၶဝ် ၼႆႉပဵၼ်မၢႆသွင်ၼႆႉ ဢဝ်ႁူတူၺ်းလိၵ်ႈၶႃႈ။ ဢဝ်သင်တူၺ်းလိၵ်ႈ။ ပၼ်ႇၸဝၵ်ႉၵီႇႁႃႈပႃး ၸဝ်ႈၶဝ်ၸင်ႇယၢမ်ႈငိၼ်း ပၼ်ႇၸဝၵ်ႉၵီႇႁႃႈၸဝ်ႈ။ ဢၼ်ၼၼ်ႉ ဢၼ်ႁူႉၸိုဝ်ႈပဵၼ်ၽႂ်ၵူၺ်းၵူၺ်း၊ ႁႃႈၸဝ်ႈၼႆႉ ပႃးၸိုဝ်ႈၶဝ်ဝႃႈႁိုဝ်ၵူၺ်း၊ ၸဝ်ႈလႂ်ႁူႉ ယုၵ်ႉမိုဝ်းလူး။ ပၼ်ႇၸဝၵ်ႉၵီႇႁႃႈၸဝ်ႈ။ ၸဝ်ႈၶဝ် ဢမ်ႇႁူႉပႃးႁႃႈၸဝ်ႈ။ ၸိူဝ်းၼႆႉ ၸဝ်ႈဢွၼ်ႇၶဝ် ၽႂ်ႁူႉ ပၼ်ႇၸဝၵ်ႉၵီႇႁႃႈပႃး ၸိုဝ်ႈပႃးလၢတ်ႈမႃးလူး။ ၸဝ်ႈလႂ်ႁူႉ ယုၵ်ႉမိုဝ်း ယုၵ်ႉမိုဝ်း ၸဝ်ႈလႂ်ႁူႉ။ တေၶႃႈသုင်ၼႆ ပေႃးၸဝ်ႈလႂ်ႁူႉၼႆ။ ႁႃႉ ၸိုဝ်ႈၶဝ်ဝႃႈႁိုဝ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၸဝ်ႈၼႆႉဝႃႈႁိုဝ်ၸိုဝ်ႈ။ ဢမ်ႇႁူႉဝႃႈ ၸဝ်ႈလႂ်ႁူႉ ယုၵ်ႉမိုဝ်း ဢၼ်ႁူႉ ဢၼ်ႁူႉ ယုၵ်ႉမိုဝ်းလႆႈၼေႃႈ။ ၽိတ်းၵေႃႈ ဢမ်ႇပဵၼ်သင် လၢတ်ႈတူၺ်း။ ၵွၼ်းတိၺ်ႇၺႃႇ မႅၼ်ႈဢႃႈ တူပ်းမိုဝ်းပၼ်ႁႅင်းဢိတ်း။ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉၼႆႉ ဢၼ်လႆႈထွမ်ႇတြႃးၽြႃးပဵၼ်ၸဝ်ႈ ဢွၼ်တၢင်းပိူၼ်ႈၼႆႉၵေႃႈ တေပဵၼ်ၽႂ်။ ၶဝ်ႁႃႈၸဝ်ႈၼၼ်ႉၼေႃႈ လႆႈထွမ်ႇတြႃးၼႃႇ လႆႈထွမ်ႇတြႃးၽြႃးပဵၼ်ၸဝ်ႈႁေႃးၼႆႉ ၶဝ်ၸဝ်ႈလႆႈထွမ်ႇတ တြႃးၼၼ်ႉ ၶဝ်လႆႈထွမ်ႇမၼ်းတင်းပိူၼ်ႈမူတ်းဢႃႈ။ ပေႃးၼႆ တြႃးဢၼ်ၽြႃးပဵၼ်ၸဝ်ႈတေႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉၼႆႉ ပိူၼ်ႈႁွင်ႉတြႃးသင်ၶႃႈ။ ႁႃႉ ယုၵ်ႉမိုဝ်း ၸဝ်ႈလႂ်ႁူႉ ယုၵ်ႉမိုဝ်း။ တြႃးသင်ၶႃႈ။ ထမ်ႇမ ထမ်ႇမသၵ်ႉၵျႃႇ ႁိုဝ်ဝႃႈ ထမ်ႇမသွၵ်ႉၵျႃႇၼႆၼႃႇ။ မၢင်ၸိူဝ်း မႄႈထဝ်ႈၵွင်ႉ လၢၼ်ယိင်း ၵႂႃႇၶဝ်ႈၸုမ်း ထမ်ႇမသၵ်ႉၵျႃႇဝႆႉ ၵႂႃႇၶဝ်ႈၸုမ်းမၢင် မၼ်းသမ်ႉမႃးၵျွၼ်းၼႆ ၸဝ်ႈသုၶမ်း ဢူဝ်း လၢၼ်ယိင်းၶႃႈၼႆႉ တေႃႈလဵဝ်ႁူႉၶေႃႈၶႃႈ ၸဝ်ႈသြႃႇ ႁဵတ်းသင်ၶႃႈလႃႇ ႁဵတ်းႁိုဝ်ႁူႉၶေႃႈ မႄႈၼၢႆး မၼ်းႁူႉၶေႃႈ ပိူၼ်ႈၵႂႃႇႁေႃးလိၵ်ႈၵေႃႈ မၼ်းၵႂႃႇႁေႃးၸွမ်းပိူၼ်ႈ ပိူၼ်ႈၵႂႃႇႁေႃးတြႃး မၼ်းၵႂႃႇႁေႃးတြႃး မီးၽႃႈပၢႆႉဢွၼ်ႇႁေ ၶဝ်ပဵၼ်မူႇပဵၼ်ၸုမ်းၶႃႈ ၸဝ်ႈသြႃႇၼႆဝႃႈ။ ၸဝ်ႈထၢမ် ပဵၼ်ၸုမ်းသင်လႃႇ မႄႈၼၢႆး။ ၸုမ်းထမ်ႇမသွၵ်ႉၵျႃႇၼႆဝႃႈ။ ထမ်ႇမသင်ၵေႃႈ ၵူၼ်းထဝ်ႈၼႆႉ မၼ်းထွမ်ႇလီလီၼႃႇ ႁူၶဝ်ၼႆႉ မၼ်းလိူင်ႇလိင်ႉလိူင်ႇလၢင်ႇ။ ပိူၼ်ႈဝႃႈ ထမ်ႇမသၸ်ႉၸႃႇ မႄႈထဝ်ႈမႃးၵေႃႈ ထမ်ႇမသွၵ်ႉၵျႃႇ ဢၼ်ၼၼ်ႉ မၼ်းၸိုဝ်ႈသွၵ်ႉၵျႃႇၼႃႇ ထမ်ႇမသၸ်ႉၸႃႇ ထမ်ႇမသၵ်ႉၵပဝတ်ႉတၼၼႆႉ ၼၼ်ႉၼႃႇ ဢၼ်ထမ်ႇမသၵ်ႉၵပဝတ်ႉတၼၼႆႉ ၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ၶဝ်ႁႃႈၸဝ်ႈၼၼ်ႉ လႆႈယဝ်ႉၼႆႉ ဢဝ်ႁူဝႄႈတူၺ်း ဢဝ်ႁူဝႄႈထွမ်ႇ ဢဝ်သင်ထွမ်ႇ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၸွင်ႇပႃးၸဝ်ႈႁူၼူၵ်ႇ ဢမ်ႇပႃး။ ပေႃးပႃးႁူၼူၵ်ႇ မၼ်းလႆႈငိၼ်းယဝ်ႉၼႃႇ မၼ်းၵေႃႈလႆႈတြႃးလူး။ ၸင်ႇႁဝ်းၵိူတ်ႇမႃးပဵၼ်ၵူၼ်း တႃႁဝ်းၵေႃႈလီ ႁူႁဝ်းၵေႃႈလီ တႃႁဝ်းၵေႃႈလီၼႆႉ ၵုသူဝ်ႇႁဝ်းတဵမ်ထူၼ်ႈၼေႃႈ။ ၸွင်ႇၸႂ်ႈ။ ၼႆႉၸဝ်ႈႁူၼူၵ်ႇ ၸွင်ႇပႃး ၸွင်ႇပႃး ၼင်ႇၼႆ ၸွင်ႇပႃးၸဝ်ႈႁူၼူၵ်ႇ ဢမ်ႇပႃး။ ၸိူဝ်းဢမ်ႇတၵ်ႉသဵင်ၼူၵ်ႇယူႇၼၼ်ႉ ၸွင်ႇပႃး ဢမ်ႇပႃး လႆႈငိၼ်းၼႃႇ။ ၼႆႉ ႁဝ်းမီးႁူႁဝ်းၶႅမ်ႉၼႆႉ ႁဝ်းလႆႈတၢင်းႁူႉတီႈႁူႁဝ်း ႁဝ်းလူဝ်ႇမေႃတုင်းထွမ်ႇ ၸဝ်ႈၶူးၶဝ်သွၼ်ၼႄ ၸဝ်ႈသြႃႇၶဝ်သွၼ်ၼႄ ၶူးသွၼ်ၶဝ်သွၼ်ၼႄ တုင်းဢဝ်ဝႆႉ ထွမ်ႇဢဝ်ဝႆႉ တွင်းဢဝ်ဝႆႉ ၼႆႉႁဝ်းလူဝ်ႇမေႃတွင်း ၼေႃႈ။ ႁူၼႆႉၵေႃႈ ပဵၼ်ဢၼ်တူၺ်းလိၵ်ႈဢၼ်ၼိုင်ႈဝႃႈ။ မၢႆၼိုင်ႈ ဢဝ်ဢၢင်ႈတူၺ်းလိၵ်ႈ ဢဝ်တႃတူၺ်းလိၵ်ႈ။ မၢႆသွင် ဢဝ်ႁူတူၺ်းလိၵ်ႈ။ မၢႆသၢမ်ၼႆႉ ဢဝ်တိၼ်တူၺ်းလိၵ်ႈၶႃႈဝႃႈ။ မၢႆသၢမ် ဢဝ်ဢၢင်ႈတူၺ်းလိၵ်ႈ။ ၶႃႈတေထၢမ်ၸဝ်ႈၶဝ် တိၼ်ၸွင်ႇမီးတႃ။ တိၼ် ၸွင်ႇမီးတႃ။ ယင်းမႃးၵႆႈဝႃႈ ဢမ်ႇမီးလႃႈ။ တိၼ်ၵေႃႈမီးတႃဢေႃႈ၊ ၵူၺ်းၵႃႈ မၼ်းႁၼ်ၵေႃႈ တိၼ်ၼႆႉ။ ၵူၺ်းၵႃႈ ႁဵတ်းသင်သမ်ႉဝႃႈ ဢဝ်တိၼ်တူၺ်းလိၵ်ႈၼႃႇ။ ဢဝ်တိၼ်တူၺ်းလိၵ်ႈမႃးၼၼ်ႉ တူဝ်ႁဝ်းၵႂႃႇထိုင် ၼေႃႈ၊ တိၼ်ႁဝ်းၼႆႉ ဢွၼ်ႁဝ်းၵႂႃႇ ၼေႃႈ။ ယဵပ်ႇယၢင်ႈတမ်းပႆ ႁဝ်းလႆႈမႃးယဵပ်ႇတူၺ်းလိၼ် ၵျွင်းတိုၼ်းထမ်းလူင်မိူင်းၵဝ်ႇၼႆၵေႃႈမႄႈ ၸဝ်ႈၶဝ်ဢဝ်တိၼ်တူၺ်းလိၵ်ႈဢဝ်ၼႆႉ ဢဝ်ႁၢင်ႈတူၺ်းလိၵ်ႈ။ ဢၼ်ပိူၼ်ႈထႆႇႁၢင်ႈၼႆႉၼၼ်ႉ ပိူၼ်ႈထႆႇတၢင်းၼႃႈၼၼ်ႉၵူၺ်းၼၼ်ႉ ၶႅၵ်ႇၼႆ ပႃးၵျွင်းတိုၼ်းထမ်းမိူင်းၵဝ်ႇ။ ဢၼ်တၢင်းၶၢင်ႈၼႆႉ ပိူၼ်ႈထႆႇလူင် ဢၼ်တၢင်းၸိူဝ်းပိူၼ်ႈလၢတ်ႈလီထႆႇၼႆႉ ၼႆႉၸဝ်ႈၶဝ်မႃးၽႅဝ်ၵၼ်ၼႆႉၼႆႉ ဢဝ်တိၼ်ႁႂ်ႈတူၺ်းလိၵ်ႈၼႆႉ ၼွင်ပႃၵေႃႈမီးဢေႇ ၼႆႉပဵၼ်ဢဝ်ႁၢင်ႈတူၺ်းလိၵ်ႈၼႃႇ။ ဢဝ်တိၼ်တူၺ်းလိၵ်ႈ တိၼ်ႁဝ်းလႆႈမႃးထိုင်ႁႂ်ႈၵေႃႈ တႃႁဝ်းၵေႃႈႁၼ်ၼႆ ႁူႁဝ်းၵေႃႈငိၼ်းၼႆ ဢၼ်ၼႆႉ ဢဝ်တိၼ်တူၺ်းလိၵ်ႈၼႆႉတႄႉ ထိုင်တီႈသေပိူၼ်ႈ။ ပေႃးဢမ်ႇၼၼ်တႄႉ ႁဝ်းဢဝ်တႃတူၺ်းလိၵ်ႈၼႆႉ ပိူၼ်ႈတႅမ်ႈမႃး ၼႂ်းလိၵ်ႈ ၸဝ်ႈသြႃႇဝေႇမႃႉၶဝ်တႅမ်ႈမႃး မိူင်းၵဝ်ႇၼႆႉ ပဵၼ်ၼႆပဵၼ်ၼႆ၊ ၸဝ်ႈသြႃႇသုၶမ်းၶဝ်တႅမ်ႈမႃး မိူင်းၵဝ်ႇၼႆႉ ပဵၼ်ၼႆပဵၼ်ၼႆ၊ ႁေႃးၼႂ်းတြႃး ႁဝ်းလႆႈထွမ်ႇ မိူင်းၵဝ်ႇၼႆႉ ပဵၼ်ၼႆၼႆၵေႃႈ ႁဝ်းၵေႃႈငိၼ်းၸိူင်ႉၼႆၵေႃႈ မၼ်းဢမ်ႇႁၼ်ၸေး။ တႄႉၸဝ်ႈၶဝ်မႃးၵႃႈၼႆႉၼႆႉ ဢဝ်တိၼ်တူၺ်းလိၵ်ႈၵွၼ်ႇၼႃႇ ၽႅဝ်မႃးၵႃႈၼႆႉ မိူင်းၵဝ်ႇၼႆႉ ပဵၼ်ၼႆ လႆႈလုၵ်ႉတၢင်းၼႆႉမႃးမႃး ပေႃးလုၵ်ႉတၢင်းၼႆႉမႃး လတ်းမိူင်းသူႈမႃးၼႆႉ ပေႃးလုၵ်ႉတၢင်းၼႆႉမႃး လတ်းတၢင်းတၢင်ႉယၢၼ်းၼႆႉမႃးၼႆႉမႃး ၵေႃႈမႄႈ ဢဝ်တိၼ်တူၺ်းလိၵ်ႈ ၸဝ်ႈၶဝ်လႆႈမႃးၽႅဝ် မိူင်းၵဝ်ႇလူင် တၢင်ႉယၢၼ်းၼႆႉ ၵေႃႈမႄႈ ၸဝ်ႈၶဝ်လႆႈႁူႉ ၼေႃႈ ဢၼ်ၸဝ်ႈၶဝ်လူဝ်ႇႁူႉ မိူင်းၵဝ်ႇၼႆႉ ၸဝ်ႈၶဝ်လူဝ်ႇထၢမ်တူၺ်း ၸဝ်ႈၶဝ်ယူႇမိူင်းၵဝ်ႇၼႆႉ မိူင်းၵဝ်ႇၼႆႉ ဢီႈသင်ၸိုဝ်ႈသဵင်ယႂ်ႇၼႆ လူဝ်ႇထၢမ်တူၺ်းၼႆၼႃႇ။ ပေႃးတၢင်ႇပွၵ်ႈမႃး ပေႃးၸဝ်ႈၶဝ်မိူဝ်းၵႂႃႇတၢင်းဝၢၼ်ႈၸဝ်ႈၶဝ် တၢင်းၵျွင်းၸဝ်ႈၶဝ်ၼႆ မိူင်းၵဝ်ႇ ဢီႈသင် ၸိုဝ်ႈသဵင်ယႂ်ႇၼႆ ပေႃးဢမ်ႇႁူႉၼႆ ဢမ်ႇလႆႈၼႃႇ။ ထၢမ်တူၺ်းၸဝ်ႈသၢင်ႇၶဝ် ထၢမ်တူၺ်းၸဝ်ႈၶဝ် ယူႇၼႂ်းဝဵင်းၸိူဝ်းၼႆႉ မိူင်းၵၢဝ်ၼႆႉ ဢီႈသင်ယႂ်ႇ ပေႃးဢမ်ႇႁူႉၵေႃႈ ထၢမ်ဢုၵ်ႉၵထ ဢုၵ်ႉၵထ ဢီႈသင် ၸိုဝ်ႈသဵင်ယႂ်ႇ မိူင်းၵၢဝ်ၼႆႉၼႆ ၸဝ်ႈသုၶမ်းတႄႉ ႁူႉၸွမ်းလၢတ်ႈၼႃႇ။ ၸဝ်ႈၶဝ်ၸွပ်ႇတူၺ်းႁင်းၵူၺ်း တၢင်ႇဝၼ်း ပေႃးၶႂ်ႈပေမႃး ၶႂ်ႈပေမႃးထၢမ်တူၺ်း ၸဝ်ႈၶဝ်ၸင်ႇပႃးထၢမ်ႁိုဝ်ၼႆၼေႃႈ ဢီႈသင် ၸိုဝ်ႈသဵင်ယႂ်ႇၼႆၼေႃႈ ၸွင်ႇၶႂ်ႈႁူႉဝႃႈ ပေႃးၶႂ်ႈႁူႉ ၸွပ်ႇဢဝ်ႁင်းၵူၺ်းၼေႃႈ။ ၼႆႉ ဢဝ်တိၼ်တူၺ်းလိၵ်ႈၼေႃႈ ပေႃးဢဝ်တိၼ်တူၺ်းလိၵ်ႈၼႆႉ မၼ်းပဵၼ်လွင်ႈတူၺ်းလိၵ်ႈၼႆႉ မီးသၢမ်မဵဝ်း။ တေႇသၼ်ႇတရပုသုတၼႆႉ ၸဝ်ႈၶဝ်လႆႈယုၵ်ႉလုၵ်ႉတီႈၵႆ ပႆတီႈယၢဝ်းမႃး သြႃႇသမႃး မႃးသူင်ႇပၼ်ႁဝ်းၼႆၵေႃႈ ႁဝ်းလူဝ်ႇၸူမ်း။ မၢႆၼိုင်ႈ ႁဝ်းလူဝ်ႇမေႃၸူမ်းတူဝ်ၸဝ်ႈၵဝ်ႇ။ တေလႆႈၸူမ်းပၼ်ၽႂ်၊ ၸူမ်းပၼ်တူဝ်ၸဝ်ႈၵဝ်ႇ။ ဢေႃႈ မၢင်ၸဝ်ႈမၢင်ပႃး ဢမ်ႇလႆႈမႃး ႁဝ်းလႆႈမႃးၼႆ ႁဝ်းလူဝ်ႇၸူမ်းၸွမ်းတူဝ်ၸဝ်ႈၵဝ်ႇ၊ ႁဝ်းလူဝ်ႇဝႆႉၵႃႈၶၼ်တူဝ်ၸဝ်ႈၵဝ်ႇ၊ ႁဝ်းလူဝ်ႇဝႆႉၵႃႈၶၼ်တူဝ်ႁဝ်း။ ဢေႃႈ ႁဝ်းမႃးၼႆ သြႃႇသမႃးႁဝ်းၵေႃႈ ဢူႈႁဝ်းမႄႈႁဝ်းၵေႃႈ သြႃႇသမႃးႁဝ်းၵေႃႈ ဝႆႉမုင်ႈမွင်းၸဝ်ႈၶဝ်ၼႆႉ ၶဝ်မုင်ႈမွင်းၸဝ်ႈၶဝ် တပႄးႁဝ်းတႄႉ လႆႈၵႂႃႇသွၼ်ၸိူင်ႉပိူၼ်ႈၵေႃႈဝႃႈႁေ ၼႆ ၶဝ်ၵေႃႈဢုပ်ႇပိူၼ်ႈၵေႃႈၼႆ ပေႃးၵိၼ်ၼမ်ႉၼဵင်ႈၶူမ်ၼႆႉၼႃႇ တပႄးႁဝ်းၵႂႃႇလႆႈပႃး ႁဝ်းၵႂႃႇၵႃႈၼႆႉၵေႃႈၽႅဝ်တၢင်းယၢၼ် မိူင်းၵဝ်ၽႅဝ်တၢင်းယၢၼ်ၵေႃႈၽႅဝ် ၵႂႃႇတၢင်းပၢင်လူင်ၵေႃႈၽႅဝ် တပႄးႁဝ်းၼႆႉ တေပဵၼ်ႁိုဝ်မႃး ဢမ်ႇႁူႉလႄႈ ၶဝ်မွင်းၵေႃႈၼႆႉၼႃႇ ၶဝ်မွင်းႁႂ်ႈၸဝ်ႈၶဝ်တူၵ်းတႅမ်ႇႁႃႉ ႁႂ်ႈၸဝ်ႈၶဝ်ၶိုၼ်ႈယႂ်ႇႁႃႉ။ ပေႃးၸဝ်ႈၶဝ်သမ်ႉႁဵၼ်းလီလီ သမ်ႉဝႃႈမိူၼ်ၸိူင်ႉ တႃႉဝႃႈတဝ်ႇၼႆဝႃႈ ၵႂၢမ်းဝႃႈလိၵ်ႈတႆးႁဝ်းၼၼ်ႉၼႃႇ ၼၼ်ႉ တႃႉဝႃႈတဝ်ႇ ၶိုၼ်းမႄးဝႃႈတူၺ်းၼႂ်းၵႂၢမ်း တႃႉဝႃႈတဝ်ႇ တီႈယူႇၵဝ် တီႈယူႇၵဝ်ႁိမ်းၼွင်။ ပေႃးဢမ်ႇၽုတ်းမႅၼ်ႈသင်မႃး ဢမ်ႇလႆႈတၢင်းႁူႉသင်မႃးတႄႉၵေႃႈ ပဵၼ်တႃႉဝႃႈတဝ်ႇ တီႈယူႇၵဝ်ႁိမ်းၼွင်တႄႉ ဢမ်ႇပေႃးၶႅမ်ႉ။ ၵမ်းၼႆႉ ၸဝ်ႈၶဝ်လူဝ်ႇႁဵၼ်း ႁႂ်ႈမၼ်းႁူႉလီလီၼေႃႈ။ ႁဝ်းႁူႉလႆႈတႄႉၼႆ ႁႂ်ႈႁူႉ၊ ႁဝ်းမေႃတႄႉၼႆ မေႃ တႅမ်ႈဝႆႉၼေႃႈ။ ဢၼ်ႁဝ်းဢမ်ႇႁူႉဢမ်ႇတွင်းၼၼ်ႉ သြႃႇသမႃးလၢတ်ႈၼႆႉ ၶေႃႈၵႂၢမ်းၼႆႉ ႁဝ်းပႆႇယၢမ်ႈငိၼ်းၼႆ တႅမ်ႈဝႆႉ မၢႆဝႆႉ ႁဵတ်းပပ်ႉမၢႆတွင်းဝႆႉႁင်းႁဝ်း။ ပေႃးဢမ်ႇမၢႆတွင်းၼႆ ပေႃးႁိုင်မႃးၼႆ မၼ်းလိုမ်းၵႂႃႇ။ ပေႃးမၢႆတွင်းဝႆႉၼႂ်းပပ်ႉၼႆ ႁဝ်းၶိုၼ်းၽိုၼ်ႉတူၺ်း လႆႈထႅင်ႈလၢႆသိပ်းပီ ႁဝ်းၶိုၼ်းၽိုၼ်ႉတူၺ်းၼႆၵေႃႈ ႁဝ်းၶိုၼ်းႁၼ်ၶိုၼ်း ဢၼ်သြႃႇသမႃးလၢတ်ႈ ၸဝ်ႈပႃးလႄႈလၢတ်ႈၼႆ ႁဝ်းႁူႉမူတ်းဢႃႈ။ ၸင်ႇဝႃႈ ႁဝ်းလူဝ်ႇမေႃဢဝ်ဝႆႉ ၸင်ႇဝႃႈ မႄးဝႃႈၸွမ်းၸဝ်ႈၶႃႈပေႉ။ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇ ၵဵပ်းၸွမ်းဝႆႉၼႂ်းၸႂ် မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇ ၵဵပ်းၸွမ်းဝႆႉၼႂ်းၸႂ်။ ဝႃႈလႆႈသၢမ်ပွၵ်ႈၶႃႈ။ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇ ၵဵပ်းၸွမ်းဝႆႉၼႂ်းၸႂ်။ မီးတႃ ႁဝ်းလူဝ်ႇၵဵပ်းၸွမ်းဝႆႉၵႃႈလႂ်၊ ႁႂ်ႈႁဝ်းတွင်းဝႆႉၵိုမ်းၵိုမ်း ယႃႇပေလိုမ်းၼႆ ၵဵပ်းၸွမ်းဝႆႉၼႂ်းၸႂ်။ ၵမ်းၼႆႉ တႃႇၸဝ်ႈၶဝ်တေတွင်းၵိုမ်း ယႃႇပေလိုမ်းၼၼ်ႉၼႆ ႁဝ်းလူဝ်ႇဝႆႉၸႂ်ဝႃႈ ဢၼ်ၵဝ်ႁူႉမႃး ဢၼ်ၵဝ်ႁၼ်မႃး ဢၼ်ၵဝ်မေႃမႃးၼႆႉ ၵဝ်တေမိူဝ်းၶႆႈၼႄ တီႈၵျွင်း လူဝ်ႇဝႆႉၸႂ်ၼႆႉ။ ၶိုၼ်းမိူဝ်းၶႆႈၼႄ တႆးၵေႃႉၸဝ်ႈၶဝ် ဢၼ်တီႈၵျွင်းၼၼ်ႉ ၼၼ်ႉၵေႃႈ ႁဝ်းလူဝ်ႇဝႆႉယိူင်းဢၢၼ်းႁဝ်း ဢေႃႈ ဢၼ်ၵဝ်ႁူႉ ဢၼ်ၵဝ်မေႃၼႆႉ ၵဝ်တေၶိုၼ်းသွၼ်ပၼ်ၸဝ်ႈသၢင်ႇဢွၼ်ႇ ႁဝ်းလူဝ်ႇဝႆႉၸႂ်ၸိူင်ႉၼႆဢေႃႈ။ ၼၼ်ႉလႄႈ ဢၼ်ၶႂ်ႈႁႂ်ႈၶူးသွၼ် ၸွင်ႇပႃး ၸွင်ႇပႃး ယုၵ်ႉမိုဝ်း ဢၼ်ၶႂ်ႈႁႂ်ႈၶူးသွၼ်ၼႆႉ ယုၵ်ႉမိုဝ်းလူး ႁဝ်းယွၼ်းတူၺ်းဢိတ်း ယုၵ်ႉမိုဝ်း ဢၼ်ၶႂ်ႈႁႂ်ႈၶူးသွၼ်ၼႆႉ ယုၵ်ႉ ဢၼ်ၶႂ်ႈႁႂ်ႈၶူးသွၼ် တၢင်းၼႆႉလူး ယုၵ်ႉလႄႈ ပေႃးၶႂ်ႈႁႂ်ႈၶူးသွၼ် ၸွင်ႇၶႂ်ႈပဵၼ်ၸဝ်ႈၶူး ၸွင်ႇၶႂ်ႈသွၼ်ၶႅပ်းပၼ်လိၵ်ႈပိူၼ်ႈ ၼၼ်ႉလႄႈ ယုၵ်ႉတူၺ်းလူး။ ႁႃႉ တၢင်းၼႆႉ တေပႆႇယုၵ်ႉ။ ႁဝ်းလူဝ်ႇဝႆႉယိူင်းဢၢၼ်းၼႃႇ ဢဝ် ၵဝ်တေမိူဝ်းႁဵတ်းၶူးသွၼ်ပိူၼ်ႈၶိုၼ်း ဢၼ်ၵဝ်မေႃၼႆႉ ၵဝ်တေမိူဝ်းသွၼ်ပၼ် မိူဝ်းၸွႆႈၸဝ်ႈသြႃႇႁဝ်း ႁဝ်းလူဝ်ႇဝႆႉၸႂ်ၸိူင်ႉၼႆ။ ၸဝ်ႈႁဝ်းၶႂ်ႈၸွႆႈႁႃႉ ဢမ်ႇၶႂ်ႈၸွႆႈႁႃႉ။ ပုၼ်ႈတႃႇၸိူဝ်ႉၶိူဝ်းႁဝ်း ဢမ်ႇၶႂ်ႈၸွႆႈႁႃႉ။ ပုၼ်ႈတႃႇတပႄးႁဝ်း ဢၼ်လဵၵ်ႉႁႂ်ႈႁဝ်း ၼွင်ႉႁဝ်း ဢမ်ႇၶႂ်ႈႁႂ်ႈၶဝ်မီးတၢင်းႁူႉႁႃႉ။ ႁဝ်းလူဝ်ႇဝႆႉၸႂ်ၼႆႉ ဢၼ်ၵဝ်ႁူႉၵဝ်မေႃမႃးၼႆႉ ပၼ်ပႅတ်ႈလၢႆ ၵဝ်တေၶိုၼ်းမိူဝ်းၸွႆႈပိူၼ်ႈ ၵဝ်တေ ၵဵပ်းၸွမ်းဝႆႉ ၼႂ်းၸႂ်လီလီၼႆႉ ၸဝ်ႈႁဝ်းလူဝ်ႇမေႃဝႆႉၸႂ်ဢၼ်ၼႆႉ ႁဝ်းတႃႇတေတႅၵ်ႇမၼ်း ဢၼ်ၼႆႉ ပိူၼ်ႈႁွင်ႉသင် သမ်ႉၸႂ်ႉတိုဝ်းၸိူင်ႉႁိုဝ် သႂ်ႇၼမ်ႉ။ ဢူဝ်ႇၶေႇ မႅၼ်ႈဢဝ် တူပ်းမိုဝ်းပၼ်ႁႅင်းၵၼ်ၼိုင်ႈ။ ၵွၵ်းၼႆႉ တႃႇသႂ်ႇၼမ်ႉ လီယဝ်ႉ။ ၽွင်းမိူဝ်ႈၽူၼ်မႃး ဢီႈသင်မႃး မိူဝ်ႈၽူၼ်မႃးၼႆႉ ႁဝ်းသမ်ႉၶႂ်ႈလႆႈၼမ်ႉၽူၼ်။ ပေႃးၶႂ်ႈလႆႈၼမ်ႉၽူၼ်ၼႆ ၵွၵ်းလုၵ်ႈၼႆႉ တႃႇတေလႆႈၼမ်ႉၽူၼ်ၼၼ်ႉ ၸဝ်ႈႁဝ်းတေလႆႈႁဵတ်းႁိုဝ် တေလႆႈၵႂႃႇ ၵႂႃႇတုင်းၵႃႈလႂ် တုင်းႁိမ်းလႂ် ၵႃႈၼႂ်းႁႃႉ ၵႃႈၼွၵ်ႈႁႃႉ ၵႃႈၼွၵ်ႈ တီႈဢၼ်ၼမ်ႉၽူၼ်တူၵ်းၼၼ်ႉ။ ပေႃးႁဝ်းၵႂႃႇတုင်းၼႆ ၼမ်ႉၽူၼ်တေတူၵ်းမႃးၵႃႈလႂ် တူၵ်းသႂ်ႇၵႃႈလႂ် တူၵ်းသႂ်ႇၼႂ်းၵွၵ်း။ ပေႃးႁဝ်းတုင်းၼႆလႄႈ ႁဝ်းတေလႆႈၼမ်ႉ။ ႁဝ်းၵႂႃႇတုင်းယူႇ ၼႆႉပိူၼ်ႈႁွင်ႉဢီႈသင် ၽႃႈႁူမ်ႇ။ ပေႃးသမ်ႉႁဵတ်းၼႆဝႆႉ ႁႂ်ႈၵႂႃႇတုင်းလူး ၸွင်ႇၼမ်ႉၽူၼ်တေၶဝ်ႈၼႂ်းမၼ်း ၵွပ်ႈသင်ဢမ်ႇၶဝ်ႈ ၵွၵ်းၼႆႉဢမ်ႇႁပ်ႉဢိူဝ်ႈ ၵေႃႈဢမ်ႇႁပ်ႉ ၵေႃႈဢမ်ႇႁပ်ႉ။ ၽူၼ်ၶႂ်ႈမႃး ပႃးမႃးႁဵပ်းၵေႃႈ ၵေႃႈဢမ်ႇႁပ်ႉ မၼ်းပိၵ်ႉဝႆႉ မၼ်းပိၵ်ႉဝႆႉၵေႃႈ မၼ်းဢမ်ႇလႆႈၼမ်ႉ ၸွင်ႇတေလႆႈ ဢမ်ႇလႆႈ။ ဢၼ်ၸဝ်ႈၶဝ်မႃးသွၼ်ႁဵၼ်းၼႆႉၵေႃႈ မိူၼ်ၼၼ်ၼႃႇ။ သြႃႇသမႃးၼႆႉ သူင်ႇမႃးပၼ်ၼေႃႈ တပႄးၵေႃႈ တူၵ်းမုၼ်ၽွၼ်းၵႂႃႇ ၵႃႈၼႆႉ ၵႃႈၼႆႉဝႃႈၼႆ ၵေႃႈဢဝ်ပၢင်ၽိုၵ်းၽွၼ်း ၶၢဝ်းမႆႈၼႆႉ သြႃႇၶဝ် ၸဝ်ႈၶူးၶဝ် ၸိူဝ်းၼႆႉ ၸဝ်ႈသြႃႇၶဝ်ၼႆႉ သွၼ်ပၼ်ၼႆႉ ၼႆႉပဵၼ်ၼႆႉ ၼႆႉပဵၼ်ၼႆႉ လၢတ်ႈပၼ် လၢတ်ႈပၼ် ၸဝ်ႈၶဝ်သမ်ႉ ပိၵ်ႉဝႆႉ ဢိုတ်းဝႆႉ ၸဝ်ႈၶဝ်ဢိုတ်းဝႆႉၼႆ ၸွင်ႇတေလႆႈသင် ဢမ်ႇလႆႈသင်။ ဢမ်ႇဢဝ်သႂ်ႇၼႂ်းၸႂ်ၼၼ်ႉၼႃႇ။ ႁဝ်းဝႃႈၵဵပ်းၸွမ်းဝႆႉၼႂ်းၸႂ် ၸဝ်ႈၶဝ်ဢမ်ႇဢဝ်သႂ်ႇဝႆႉၼႂ်းၸႂ်ၼႆၵေႃႈ ၶဝ်ႈႁူၽၢႆႇၼႆႉ ဢွၵ်ႇၽၢႆႇလႂ် ၶဝ်ႈၽၢႆႇသၢႆႉ ဢွၵ်ႇၽၢႆႇၶႂႃ ၶဝ်ႈၽၢႆႇၶႂႃ ၶဝ်ႈၼႂ်းတႃ လပ်းပႅတ်ႈ။ ပေႃးၼႆ မၼ်းၶဝ်ႈထိုင်ၼႂ်းၸႂ်လႄႈ ဢမ်ႇၸႂ်ႈ။ ဢၼ်ၼႆႉ ၸဝ်ႈႁဝ်းလူဝ်ႇ ႁဝ်းၶႂ်ႈလႆႈၼႆႉ ႁဝ်းတေလႆႈပိုတ်ႇၽႃမၼ်းဝႆႉ ႁဝ်းတေလႆႈတုင်းဝႆႉ။ ၵမ်းၼႆႉ ၵွၵ်းဢၼ်ၼႆႉ ပေႃးဝႃႈမၼ်းပွင်ႇၼႆ ၼမ်ႉၸွင်ႇတေႁၢင်ႈ၊ ပေႃးမၼ်းပွင်ႇဝႆႉၼႆ ၼမ်ႉၸွင်ႇတေၵိုတ်း ႁၢင်ႈၵၼ်ဝႃႈ မၼ်းပွင်ႇ မၼ်းၵိုတ်းဝႆႉၼၼ်ႉၼႃႇ ၵႂၢမ်းတႆးၼႃႇ။ ပေႃးဝႃႈမၼ်းပွင်ႇၼႆ ၼမ်ႉၸွင်ႇတေၵိုတ်းဝႆႉ၊ မၼ်းၵိုတ်းႁေပဵၼ်မူတ်းဢႃႈ။ ၼႆႉ ၸဝ်ႈၶဝ် ပေႃးၵေႃႈဢမ်ႇတႅမ်ႈဝႆႉ မၢႆဝႆႉၵိုမ်းၵိုမ်းၼႆၵေႃႈ မၼ်းမိူၼ်ၵွၵ်းပွင်ႇၼႆႉ။ သြႃႇၶဝ်လႆႈလၢတ်ႈ မိူဝ်ႈၸဝ်ႉတႄႉ ဢၢပ်ႇတွင်ႉ ၼႆၵေႃႈ ၵမ်းမႃးႁိုဝ် တွင်ႉၵိုမ်း တွင်ႉၵိုမ်း မၼ်းပဵၼ်တွင်ႉလိုမ်း တွင်ႉလိုမ်းၼႆတႄႉ ၸွင်ႇတေၵိုတ်းထၢင်ႇဢႃႈ၊ ဢမ်ႇၵိုတ်းထၢင်ႇ။ ၵွပ်ႈၼၼ် ၸဝ်ႈၶဝ်တေလႆႈႁဵတ်းသင် မၢႆဝႆႉ။ ပေႃးဢမ်ႇတႅမ်ႈမၢႆၼႆ မၢင်မဵဝ်းၼႆႉ မၼ်းမေႃႁၢႆ။ ၵႂၢမ်းၶေႃႈၼႆႉ ၶႅမ်ႉမႂ်းၼႆ တႅမ်ႈဝႆႉၵမ်းလဵဝ်။ ၸဝ်ႈသြႃႇပႃးၼႆႉ လၢတ်ႈၵႂၢမ်းၶေႃႈၼႆႉၵေႃႈ ပႆႇယၢမ်ႈငိၼ်းမႂ်း ၵႂၢမ်းၸၢပ်ႈလႅပ်ႈဢၼ်ၼႆႉမႂ်း လူဝ်ႇၵျႃႉ လူဝ်ႇတွင်းဝႆႉမႂ်းၼႆ တႅမ်ႈဝႆႉၵမ်းလဵဝ်။ ပေႃးႁဝ်းတႅမ်ႈဝႆႉ ႁဝ်းၶိုၼ်းၽိုၼ်ႉတူၺ်းမိူဝ်ႈလႂ်ၵေႃႈ ပဵၼ်ဢၼ်မႂ်ႇၶိုၼ်းၼေႃႈ၊ တွင်းၶိုၼ်းငၢႆႈငၢႆႈဢႃႈ။ ၼႆႉ လူဝ်ႇတႅမ်ႈမၢႆ။ ဢၼ်ႁဝ်းတႅမ်ႈမၢႆၼႆႉ ပွင်ႇဝႃႈ ႁဝ်းဢမ်ႇပၼ်ၵွၵ်းႁဝ်းပွင်ႇ ႁဝ်းၵွၵ်းႁဝ်းၼႆႉ ႁဝ်းဝႆႉလီလီ။ သမ်ႉၼႆ ၵွၵ်းဢၼ်ၼႆႉၵေႃႈ ၼေႃႈ သမ်ႉဢဝ်ငူပ်ႉဝႆႉ ၽူၼ်မႃးၵေႃႈ ၸွင်ႇတေၶဝ်ႈ ဢမ်ႇၶဝ်ႈ။ ဢၼ်ၼႆႉ ၸဝ်ႈၶဝ်မႃးၶိုၼ်ႈပၢင်ၽိုၵ်းၽွၼ်ႉၶၢဝ်းမႆႈဢႃႈ။ ၵဝ်ၶႂ်ႈၵႂႃႇယိုတ်းမႂ်း သြႃႇၵဝ်သူင်ႇၼႆႉ ၵဝ်လႃႈလီႈမႃးၵေႃႈ မႃးၼင်ႈၼႂ်းၶၢၼ်ႉၼႆႉၵေႃႈ ဢမ်ႇပႃးၸႂ်ႁႂ်ႈငဝ်လပ်းငဝ်ၼွၼ်းၼႆႉ ပေႃးႁဵတ်းၼၼ်လူး ၸွင်ႇတေလႆႈသင်။ ၼၼ်ႉမၼ်းမိူၼ်ၵွၵ်းဢၼ်ငူပ်ႉဝႆႉ ၼေႃႈ။ ႁဝ်းယႃႇပေပဵၼ်ၸိူင်ႉၼၼ်။ ႁဝ်းလူဝ်ႇပဵၼ်ၵွၵ်းဢၼ်ပိၼ်ႈဝႆႉ၊ ပွင်ႇၵေႃႈယႃႇပေႁႂ်ႈပွင်ႇ၊ ၽႃမၼ်းၵေႃႈႁႂ်ႈၽုၺ်ႇဝႆႉ။ ပေႃးပဵၼ်ၸိူင်ႉၼႆတႄႉ သြႃႇသမႃးလၢတ်ႈသင်ၵေႃႈ ႁဝ်းၵေႃႈပႃးၸႂ်ပႃးၶေႃး ႁဵၼ်းဢဝ်လီလီ ႁဵၼ်းဢဝ်ယမ်ယမ် ႁဵၼ်းဢဝ်ၼမ်ၼမ်။ တၢင်းႁူႉဢၼ်ဝႃႈၼၼ်ႉ ၼမ်တၢၼ်ႇႁိုဝ်ၵေႃႈ မၼ်းၽိတ်း ၸွင်ႇၽိတ်း ၼမ်တၢၼ်ႇႁိုဝ်ၵေႃႈ ဢမ်ႇၽိတ်း။ ပိူၼ်ႈဝႃႈ တၢင်းႁူႉဢၼ်လီမေႃၼႆႉ မီးဝႃႈ ဝႃႈႁႃႉဝႃႈ။ လီမေႃၵူႈမဵဝ်း တၢင်းႁူႉၼႆႉ လီ ဢၼ်လီမေႃၼႆႉ မၼ်းမီး လီမေႃၵူႈမဵဝ်း။ ပိူဝ်ႈၼႆ ၵမ်းၸဝ်ႈသၢင်ႇႁၢၼ်း တေဝႃႈ လၵ်ႉပိူၼ်ႈၵေႃႈ လူဝ်ႇမေႃဝႃႈၼႆ ၼေႃႈ။ သမ်ႉဝႃႈ တၢင်းႁူႉၼႆႉ လူဝ်ႇလႆႈႁူႉၵူႈမဵဝ်း လူဝ်ႇလႆႈမေႃၵူႈမဵဝ်းၼႆ။ ပေႃးၼႆ မေႃလၵ်ႉပိူၼ်ႈၵေႃႈ လီမေႃၶႃႈႁႃႉၼႆ။ မေႃလၵ်ႉၵေႃႈ လူဝ်ႇမေႃယူႇ ၵူၺ်းၵႃႈ ဢမ်ႇလီႁဵတ်း ၸွင်ႇၸႂ်ႈ။ ႁဝ်းလူဝ်ႇမေႃလၵ်ႉၵေႃႈ ၵူၺ်းၵႃႈ ယႃႇပေႁဵတ်း။ ႁဵတ်းသင်ႁဝ်းလူဝ်ႇမေႃလၵ်ႉၼႆ ဢေႃႈ ပေႃးၵဝ်ဢွၵ်ႇၵျွင်းမႃး ပေႃးၵဝ်ဢမ်ႇၶတ်းသေႃး တိူၵ်ႈၵဝ် ထူင်ၵဝ် ပေႃးၵဝ်ဢမ်ႇၶတ်းသေႃး ၽူႈလၵ်ႉၸၢင်ႈမႃးလၵ်ႉဢိူဝ်ႈၼႆ ၼႆႉပဵၼ်လူဝ်ႇမေႃလၵ်ႉၼၼ်ႉၼႃႇ။ ႁဝ်းလူဝ်ႇႁူႉတူဝ်ႁဝ်းၼၼ်ႉၼႃႇ ၸႃႉ လူဝ်ႇမေႃ ၵူၺ်းၵႃႈ ယႃႇပေႁဵတ်း ၸွင်ႇၸႂ်ႈ။ ႁဝ်းလူဝ်ႇသတိတႃႉလီၼႃႇ။ တၢင်းႁူႉဢၼ်လီမေႃၼၼ်ႉမီး ၵူၺ်းၵႃႈ တၢင်းႁူႉဢၼ်လီႁဵတ်းၼၼ်ႉတႄႉ မီးဢိူဝ်ႈ။ ဢေႃႈ လၵ်ႉပိူၼ်ႈၼႆႉ ဢမ်ႇလီ။ ႁဝ်းပဵၼ်ၸဝ်ႈသၢင်ႇၵေႃႈ သိၼ်မၢႆသွင် ႁဝ်းၵေႃႈၶၢမ်ႇမႃး ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢေႃႈ လွင်ႈလၵ်ႉလိူတ်ႈပိူၼ်ႈၼၼ်ႉ ႁဝ်းၶၢမ်ႇႁဵတ်းၶႃႈၼႆ ပဵၼ်ၸရိတဢၼ်လီၼႆႉ ၸွင်ႇဝႃႈ တၢင်းႁူႉဢၼ်လီမေႃၼၼ်ႉမီး ဢၼ်လီႁဵတ်းၼၼ်ႉတႄႉ မီးဢိူဝ်ႈ။ ႁဝ်းလူဝ်ႇပွင်ႇၸႂ်ၼၼ်ႉၼႃႇ။ ဢေႃႈ ၶူဝ်းၵေႃႈၼႆႉ ပေႃးဝႆႉၸိူင်ႉၼႆ ပိူၼ်ႈၸၢင်ႈမႃးလၵ်ႉဢိူဝ်ႈၼႆ ပဵၼ်ၺၢၼ်ႇၽူႈလၵ်ႉၼႃႇ။ ဢေႃႈ ႁဝ်းၵေႃႈဝႃႈ ၼႆႉမၼ်းၸၢင်ႈႁၢႆ ယႃႇ ၼင်ႇႁိုဝ်တေဢမ်ႇႁၢႆၼႃႇ လႆႈႁဵတ်းၸိူင်ႉၼႆ ႁဝ်းလူဝ်ႇမေႃႁူႉ။ တႄႇဝႃႈ တၢင်းႁူႉဢၼ်လီမေႃၼၼ်ႉမီး တၢင်းႁူႉဢၼ်လီႁဵတ်းတႄႉ မီးဢိူဝ်ႈ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ဝႃႈ ၸဝ်ႈၶဝ်မႃးၽႅဝ်ၵႃႈၼႆႉၼႆႉ မၼ်းပဵၼ်ပၢၼ်ၸဝ်ႈၶဝ် ၶဝ်မၼ်းပဵၼ်ၽွင်းလူဝ်ႇမႃးႁပ်ႉဢဝ်တၢင်းႁူႉၼၼ်ႉၼႃႇ မႃးယူႇ ႁဝ်းၸဝ်ႈလၢတ်ႈမိူဝ်ႈၸဝ်ႉၼၼ်ႉ တီႈယူႇပိူၼ်ႈဢၼ်ၼၼ်ႉ ၸွင်ႇမိူၼ်တီႈယူႇႁဝ်း မိူၼ် ပေႃးဢမ်ႇမိူၼ်ၸိူင်ႉၼၼ်မႃးၼႆ ႁဝ်းသမ်ႉတေလႆႈယိပ်းဝႆႉ ၵမ်ဝႆႉမၼ်ႈမၼ်ႈ ပၼ်ႈဝႆႉၵႅၼ်ႇၵႅၼ်ႇ ဢၼ်ၼိုင်ႈၼၼ်ႉ ၵႂၢမ်းၶေႃႈလဵဝ် တေလႆႈၵမ်မၼ်ႈပၼ်ႈၵႅၼ်ႇၼၼ်ႉ ပဵၼ်တူဝ်လႂ်ၼႆ ယိူၼ်ႉၼႆၶႃႈဝႃႈ။ တူဝ်လႂ် တူဝ်လႂ်မီးလွင်ႈယိူၼ်ႉၼေႃႈ။ ယိူၼ်ႉဝႃႈၼၼ် ၵႂၢမ်းပႃႇလိလႆႈဝႃႈ ၶၼ်ႇတီႇ ၼေႃႈ၊ ယိူၼ်ႉၵၼ်ႈၶၼ်ႇတီႇ ပႃႇရမီႇၶိုၼ်ႈငတ်ႉ ဢၼ်ဝႃႈၼၼ်ႉ ၸဝ်ႈၶဝ်တေလႆႈယိူၼ်ႉၼေႃႈ။ မႃးယူႇတီႈၼွၼ်းႁဝ်း ဢမ်ႇပဵင်းသင်ၼႆၵေႃႈ တေလႆႈယိူၼ်ႉ ဢမ်ႇလႆႈယိူၼ်ႉ။ ၸူးၸႂ်တႄႉၶႃႈၼေႃႈ ဢမ်ႇၶႂ်ႈၶိုၼ်ႈႁဵၼ်း ထိုင်ၶိင်ႇၶိုၼ်ႈ ၵႃႈတေလႆႈယိူၼ်ႉၼႆ ၶိုၼ်ႈၼေႃႈ ၸွင်ႇတေလႆႈယိူၼ်ႉ ယိူၼ်ႉၼႃႇ။ ဢလူဝ်း ၶိုၼ်ႈလီၵေႃႈ ႁိုင်ၼႃႇ ၵဝ်ပေႃးၶႂ်ႈပေႃးမႂ်း ၵူၺ်းၵႃႈ ၶၢဝ်းယၢမ်းပႆႇထိုင်လႄႈ ယိူၼ်ႉထႅင်ႈၵွၼ်ႇၵႂႃႇၼႆ ၸွင်ႇတေလႆႈယိူၼ်ႉ။ ယိူၼ်ႉၼႆႉ မၼ်းမျၢတ်ႈဢိူဝ်ႈ။ တႃႇတေယူႇလႆႈ 45 ဝၼ်း ဢၼ်ဝႃႈၼၼ်ႉ ပေႃးဢမ်ႇမီးယိူၼ်ႉၶေႃႈလဵဝ်ၼႆတႄႉ ဢမ်ႇလႆႈဢႃႈ။ ၸွင်ႇတေလႆႈ ၼႃႇ တႃႇဝၼ်းလႂ်ဝၼ်းၼၼ်ႉၵေႃႈယဝ်ႉ တႃႇၶိုၼ်ႈလီၶၢဝ်းလႂ်ၶၢဝ်းၼၼ်ႉ ပေႃးဢမ်ႇမီးဢၼ်ယိူၼ်ႉ ဢမ်ႇလႆႈ။ ႁဝ်းပဵၼ်ၸဝ်ႈသၢင်ႇၼႆႉ တေၵိၼ်ၶဝ်ႈၼႆႉ ႁဝ်းတင်းလႆႈယိူၼ်ႉဢိူဝ်ႈ။ ၸွင်ႇလႆႈယိူၼ်ႉ။ ပေႃးပဵၼ်ၵူၼ်းႁိူၼ်းလုၵ်ႈဢွၼ်ႇတႄႉ မႄႈၸၢႆးတွင်ႉမႆႈၶဝ်ႈဢဝ် မႄႈတေဝႃႈ တွင်ႉမႆႈၵေႃႈ ၶူတ်ႉၵိၼ်ႁင်းၵူၺ်းၼႃႇ ၶူတ်ႉတေဝတ်ႉႁင်းၵူၺ်း ဢမ်ႇပႂ်ႉၽႂ်။ ၸွင်ႇၸႂ်ႈ။ ဝၼ်းၸဝ်ႈသၢင်ႇတႄႉ ဢမ်ႇၸႂ်ႈ ဢေႃႈ မႃးပႂ်ႉၵၼ်ၵၼ်လႄႈ ပႂ်ႉႁေ သူင်ႇမဵတ်ႉတႃႇႁေ ၶူးၵူၼ်းပိတ်ႉသဝႄႉၵတႃႇႁေ ၸင်ႇၵွႆႈၵိၼ်လႄႈၼႆ ႁဝ်းသွၼ်ႁႂ်ႈယိူၼ်ႉ တီႈၸဵမ်မိူဝ်ႈၵိၼ်မိူဝ်ႈၼွၼ်းၼႆႉ ႁႂ်ႈယိူၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ။ ၸင်ႇဝႃႈ ၶၼ်ႇတီႇပရမၼ်ႇတဝတိတိၵ်ႉၶႃႇ ယိူၼ်ႉ လွင်ႈယိူၼ်ႉၵၼ်ႈၶၼ်ႇတီႇၼႆႉ ပဵၼ်တၢင်းတိုဝ်းၵမ် ဢၼ်ၶႅမ်ႉလႅပ်ႈၼႃႇ ပဵၼ်တၢင်းတိုဝ်းၵမ် ဢၼ်မီးၵႃႈၶၼ်ယႂ်ႇၼႆ ၽြႃးပဵၼ်ၸဝ်ႈႁေႃးမႃးလႄႈ ပေႃးၸဝ်ႈၶဝ် ၶၢဝ်းတၢင်း 45 ဝၼ်းၼႆႉၼႆ ၸိူင်ႉၼင်ႇၶႃႈပေဝႃႈ ယိူၼ်ႉၼႂ်းတူဝ်လဵဝ်ၼၼ်ႉ ႁဝ်းယိူၼ်ႉၵႂႃႇၼႆၵေႃႈ ႁဝ်းတေမီးၼမ်ႉတွၼ်းၼႃႇ ၸွင်ႇတေမီး ဢမ်ႇမီး။ မၢၵ်ႇႁိၼ်ၼမ်ႉၶူင်း ၼေႃႈ ၸိူဝ်းယူႇၽင်ႇၼမ်ႉၶူင်းၼႆႉ ၶဝ်လႆႈယၢမ်ႈႁၼ် မၢၵ်ႇႁိၼ်ၼမ်ႉၶူင်း။ မၼ်းၼႆႉ လုၵ်ႉၸဵမ်မိူင်းတိပႅတ်ႉပုၼ်ႉၼႆႉ ၵိင်ႇမႃးၸွမ်းၼမ်ႉတိၵ်းတိၵ်းၼႆႉ ၵိင်ႇမႃးၸွမ်းပိုၼ်ႉၼႆႉ ၼမ်ႉထွင်ႇ မၢၵ်ႇႁိၼ်တၢင်ႇလုၵ်ႈမႃးၽတ်ႉမၼ်း ထွင်ႇထွင်ႇ ၵိင်ႇၵိင်ႇလူင်းမႃးတိၵ်းတိၵ်း မႃးၽႅဝ်တၢင်းမိူင်းတႆးႁဝ်းၸိူဝ်းၼႆႉ ပေႃးၵႂႃႇတူၺ်း မၢၵ်ႇႁိၼ်တီႈၽင်ႇၶူင်း တႃႈႁၢတ်ႇသႅင်ၸိူဝ်းၼႆႉ မႃးႁၢင်ႈလီၼႃႇ မၢၵ်ႇႁိၼ်ၼႆႉ ပေႃးလိူမ်ႈဢဵင်ႇဢဵင်ႇ ၶျေႃးလုတ်ႉလုတ်ႉ ၸိူင်ႉမၢၼ်ႈၶဝ်ဝႃႈ ဢႃႇလူးၵျွၵ်ႉ ၼေႃႈ မၢၵ်ႇႁိၼ်ၼႆႉ ႁဵတ်းသင်လႃႇၼႆ မၼ်းၵိင်ႇၼႆႉ ဢီႈသင်ၵေႃႈဢမ်ႇၸပ်း ၸွင်ႇၸပ်း ၼႃႇ။ ၵူၺ်းၵႃႈ မၢၵ်ႇႁိၼ်မၢင်လုၵ်ႈၼႆႉ မၼ်းၵေႃႈမီးႁိမ်းၽင်ႇၼမ်ႉ၊ မၢၵ်ႇႁိၼ်မွၵ်ႈထၢၼ်ႇၼႆႉ ၼႆႉၵေႃႈမီးႁိမ်းၽင်ႇၼမ်ႉ ဢမ်ႇၶၢႆႉတီႈ ပေႃးၼႆၵေႃႈ ပေႃးႁိုင်မႃးၼႆ မၢၵ်ႇႁိၼ်ၼၼ်ႉပဵၼ်သင်မႃးၼႆ တဝ်ႈၵႆႇၼႆႉၸပ်းမႃး၊ လွင်ႈၸပ်း တဝ်ႈၵႆၼႆႉ ၸပ်းၼႃႇ။ ဢင်းၵိတ်ႉၶဝ်ဝႃႈ ၶေႃႈၼိုင်ႈ moving stone၊ moving stone ၼႆႉ မၢၵ်ႇႁိၼ်ဢၼ်ၵိင်ႇယူႇၼၼ်ႉ ဢၼ်ၶၢႆႉယူႇၼၼ်ႉ no moss ဝႃႈ၊ no ၼႆႉ ဢမ်ႇမီးဝႃႈ၊ moss ၼႆႉ ၼေႃႈ MOSS moss ၼႆႉ ပွင်ႇဝႃႈ ဢမ်ႇမီးတဝ်ႈၵႆၸပ်းဝႃႈ။ ၼႆႉ ႁဝ်းႁဵၼ်းလိၵ်ႈၼႆႉ ပေႃးၸႂ်ႁဝ်းၵုမ်ႇပျူဝ်ႇ ဢမ်ႇပႃးၸႂ် ဢမ်ႇၶႂ်ႈႁဵၼ်း ၵုမ်ႇၵႂႃႇတီႈၵႂႃႇတီႈၼႆႉ ဢၼ်ၼႆႉၵေႃႈ မၼ်းလႆႈပိင်ႇၺႃႇတၢင်းႁူႉ ၶႂ်ႈဝႃႈၸိူင်ႉၼႆဢေႃႈ။ တႄႇဝႃႈ ပိင်ႇၺႃႇၼႆႉ ၼႂ်းလေႃးၵၼႆႉ ၸိူင်ႉႁဝ်းၸဝ်ႈဝႃႈမိူဝ်ႈၵႆႈၼေႃႈ ဢၼ်ဢမ်ႇလီမေႃၼႆႉ ၸွင်ႇမီး၊ ဢၼ်ဢမ်ႇလီႁဵတ်းလႃႇ။ ႁဝ်းလူဝ်ႇတွင်းဝႆႉၸိူင်ႉၼႆၼေႃႈ။ ၼႆႉသေ မၼ်းတေလႃႈ ၽူႈဢၼ်လႆႈ ၼူဝ်ႇပႄႇ သူးရၢင်းဝၼ်းငမ်းယဵၼ် ၼႂ်းလူၵ်ႈၵမ်ႇၽႃႇ မၼ်းၸဝ်ႈလၢတ်ႈဝႆႉၶေႃႈၼိုင်ႈ ၶိင်းၵေႃႉၼႆႉ ၼေႃႈ Education is the most powerful in the world ဝႃႈ ၼေႃႈ။ ၵၢၼ်ပၢႆးပိင်ႇၺႃႇၼႆႉ ပဵၼ်ႁႅင်းယႂ်ႇလိူဝ်သေပိူၼ်ႈ ၼႂ်းလူၵ်ႈၵမ်ႇၽႃႇ မၼ်းဝႃႈၸိူင်ႉၼႆဝႃႈ။ ၸင်ႇဝႃႈ ႁဝ်းမႃးႁဵတ်းပၼ်လၵ်းသုတ်ႇမႂ်ႇ ႁႂ်ႈၸဝ်ႈၶဝ်လႆႈႁဵၼ်းၼႆၼႆႉ ႁဝ်းဝႃႈ ယုၵ်ႉပၼ်ပၢႆးပိင်ႇၺႃႇႁဝ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်လႄႈ ၸဝ်ႈၶဝ်မီးသုၼ်ႇလီ ၼေႃႈ လႆႈမႃးတွပ်ႇ ပၢင်တႅမ်ႈတွပ်ႇလိၵ်ႈမႂ်ႇ လႆႈမႃးၶိုၼ်ႈပႃးပၢင်ၽိုၵ်းၽွၼ်ႉၼႆႉ ဢၼ်ၼႆႉ ၸဝ်ႈၶဝ်သုၼ်ႇလီယဝ်ႉ။ ႁဝ်းလႆႈမေႃဝႆႉၵႃႈၶၼ်ဢၼ်ႁဝ်းၼႆႉ ႁႂ်ႈပဵၼ်ၵွၵ်းၼႆၵေႃႈ ယႃႇပေႁႂ်ႈလႆႈပဵၼ်ၵွၵ်းပွင်ႇ ၼေႃႈ၊ ယႃႇပေႁႂ်ႈလႆႈပဵၼ်ၵွၵ်းဢၼ်ႁူမ်ႇတူမ်းဝႆႉပၢၵ်ႇမၼ်း၊ ႁႂ်ႈလႆႈပဵၼ်ၵွၵ်းဢၼ်ပႂ်ႉတုင်းဢဝ် ၼမ်ႉၸိုမ်းသႅင် ပၢႆးပိင်ႇၺႃႇၼႆႉ ၵူႈၸဝ်ႈၵူႈပႃးသေၵမ်းၼႆ။ မိူဝ်ႈၼႆႉ ၶႃႈတပႄးႁဝ်း တေႃႇတႃႇတေႃႇတၢင်းႁေ လႆႈမႃးပၼ်ဢေႃးဝႃႇတ ၶႃႈၼႆႉၼိုင်ႈ ၼႆၵေႃႈ ၶႅၼ်းတေႃႈဢွၼ်ၵၼ် ပွင်ႇၸႂ်ႁေလႄႈ ၶတ်းၸႂ်ၼႆၵေႃႈ ႁႂ်ႈလႆႈပဵင်းၼင်ႇၵၢင်ၸႂ်ယိူင်းဢၢၼ်း ႁႂ်ႈလႆႈတဵမ်ထူၼ်ႈ ႁႂ်ႈလႆႈမူၼ်ႈၸႂ် ၵူႈၸဝ်ႈၵူႈပႃးသေၵမ်း လူၺ်ႈတီႈၶႃႈၶႃႈဢေႃႈ။